ၸွင်ႇပႃႈမီးၸိုင်ႈမိူင်းလႂ်ယွမ်းႁပ်ႉၶွင်ႇသီႇသိုၵ်းမၢၼ်ႈပဵၼ်လူင်ပွင်ၸိုင်ႈ။ မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇသီႇလိူၼ်မူၼ်းတင်းသဵင်ႈယူႇၶႃႈ။ ၼႂ်းတွၼ်ႈၵၢၼ်ၶေႃႈထတ်းသၢင်ၵၢၼ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶေႃႈထတ်းသၢင်ၵၢၼ်မိူင်း ဢၼ်မီးႁူဝ်ၶေႃႈဝႃႈ ၸွင်ႇပႃႈမီးၸိုင်ႈမိူင်းလႂ်ယွမ်းႁပ်ႉၶွင်ႇသီႇသိုၵ်းမၢၼ်ႈပဵၼ်လူင်ပွင်ၸိုင်ႈၼႆၼၼ်ႉသေ တေမႃးသိုပ်ႇတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ်ၵႂႃႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်း ၵွၼ်ႇႁဝ်းပႆႇၵႂႃႇဝီႇတီႇဢူဝ်ႇႁူဝ်ၼႆႉ သင်ဝႃႈပီႈၼွင်ႉႁဝ်းၶဝ်ပႆႇလႆႈတဵၵ်းသပ်ႉသၶရၢႆႉဝႆႉပၼ်ၶွင်ႇသီႇလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်းသပ်ႉသၶရၢႆႉဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ ၸိုင်ႈမိူင်းႁူမ်ႈတုမ်ႁဝ်းၶႃႈၼႆႉ လႆႈထုၵ်ႇတပ်ႉသိုၵ်းမၢၼ်ႈယိုဝ်းသိမ်းဢႃႇၼႃႇ မီးမႃးၶၢဝ်းတၢင်း 100 ဝၼ်းလိူဝ်ယဝ်ႉသေတႃႉၵေႃႈ ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ပဵၼ်လူင်ပွင်ၸိုင်ႈၼႆ ပႆႇမီးၽႂ်မၵ်းမၼ်ႈ။ ၽၢႆႇၼိုင်ႈတၢင်းၼိုင်ႈ ပေႃႈမႄႈၵူၼ်းမိူင်းၵေႃႈ ႁၢင်ႈႁႅၼ်းတပ်ႉၵႅတ်ႇၶႄ သိုဝ်ႈၽႂ်တၼ်းမၼ်းလႄႈ ၸႄႈဝဵင်းၽႂ်မၼ်းသေ သၢၼ်ၶတ်းယူႇ ၸိူဝ်းႁဵတ်း CDM သေ ၶဝ်ႈၶတ်းလွင်ႈ ဢမ်ႇလူင်းၵၢၼ် ဢမ်ႇၽွမ်ႉၸွမ်းၼႃႈၸႃႉဢႃႉၶဝ်ၼၼ်ႉၵေႃႈ မီးတင်းၼမ်တင်းလၢႆ။ မိူၼ်ၸိူင်ႉမေႃသွၼ်ၶဝ် တီႈၸၼ်ႉထၢၼ်ႈ တီႈၸၼ်ႉငဝ်ႈ ဢမ်ႇၼၼ်ၵေႃႈ ၸၼ်ႉသုင် လၢတ်ႈသိုဝ်ႈသိုဝ်ႈၵေႃႈ တီႈၸၼ်ႉ 10 လူင်းတႂ်ႈလႄႈ ၸိူဝ်းၸၼ်ႉၸွမ်ၸိူဝ်းၼႆႉ လႆႈထုၵ်ႇတၢင်းၽၢႆႇၼႃႈၸႃႉဢႃႉၶဝ် ပူတ်းပႅတ်ႈတင်းၼမ်တင်းလၢႆ။ မိူၼ်ၸိူင်ႉမေႃသွၼ်ၸၼ်ႉၸွမ် တေမီးယူႇၵူၼ်း 1000 ပၢႆ လႆႈထုၵ်ႇပူတ်းပႅတ်ႈၵၼ်။ ၸိူဝ်းထၢၼ်ႈတႂ်ႈ ဢၼ်ပဵၼ် ဢၶျေႇၶၢမ်ႇပိင်ႇၺႃႇၼႆၵေႃႈ မေႃသွၼ်ၶဝ် 100,000 ပၢႆ လႆႈထုၵ်ႇပူတ်းပႅတ်ႈ။ ၵူၺ်းၵႃႈ သဵၼ်ႈသၢႆမၢႆၸိူဝ်းၼႆႉ ဢမ်ႇၸႂ်ႈဝႃႈပဵၼ်ဢၼ်တႄႉမီးတႄႉ။ ဢၼ်ပဵၼ်တႄႉမီးတႄႉ သၢၼ်ၶတ်းတေႃႇၸုမ်းသိုၵ်းမၢၼ်ႈၼၼ်ႉ ၼမ်လိူဝ်ၼႆႉတႄႉတႄႉဝႃႈဝႃႈၵွၼ်ႇ။ ဢၼ်ၼႆႉတႄႉ ပွင်ႇဝႃႈ ၵူၼ်းမိူင်းဢမ်ႇယွမ်းႁပ်ႉ ၸိူဝ်းဢၼ်တိုၵ်းတေႃးလူၺ်ႈလၢႆးႁုၵ်ႉႁၢႆႉ မိူၼ်ၸိူင်ႉၼင်ႇလၢႆးၵႅၼ်ႇၶႅင် ဢဝ်တၢင်းၵႂၢင်ႈတၢင်းၵၢင်ႇသေ ပိုတ်းယိုဝ်းၵၼ် ၼင်ႇပွင်ပဵၼ်လႆႈၼၼ်ႉၵေႃႈမီး။ ၽၢႆႇၼိုင်ႈတၢင်းၼိုင်ႈၵေႃႈ သမ်ႉတေမီး NUG ဢၼ်ယူႇတီႈ CRPH ၶဝ်ဢွၼ်ႁူဝ် ၽွတ်ႈႁႅၼ်းၼၼ်ႉၵေႃႈ ယူႇတၢင်းမိူင်းၼွၵ်ႈသေ ၶတ်းၸႂ်ပိူဝ်ႈတႃႇမိူင်းလုမ်ႈၾႃႉ တေၵမ်ႉယၼ်ၶဝ် ႁႂ်ႈပဵၼ်မႃးလူင်ပွင်ၸိုင်ႈ။ လႆႈဝႃႈမၼ်း ၵူႈၶႅင်ႇၵၼ်ဝႆႉ တေမီးယူႇသွင်ယၢင်ႇ၊ ၼႂ်းမိူင်းတေမီးၼႃႈၸႃႉဢႃႉၶဝ်၊ ၼွၵ်ႈမိူင်းသမ်ႉတေမီးယူႇ NUG ၶဝ်ၵူၺ်းၵႃႈ။ ပဵၼ်ႁိုဝ်ၵေႃႈယဝ်ႉ လွင်ႈယိုဝ်းသိမ်းဢႃႇၼႃႇ ၼႂ်းပီ 2021 ၼႆႉ မၼ်းပိူင်ႈၵၼ်တင်းမိူဝ်ႈပီ 1958 လႄႈ ပီ 1962 ႁူမ်ႈတင်းပီ 1988 ၸိူဝ်းၼၼ်ႉမႃး။ မိူဝ်ႈယိုဝ်းသိမ်းဢႃႇၼႃႇ မိူဝ်ႈသၢမ်ပွၵ်ႈပူၼ်ႉမႃးၸိူဝ်းၼၼ်ႉ ယူႇတီႈၵူၼ်းမိူင်း ဢမ်ႇပေႃးလုၵ်ႉႁိုၼ်တူင်ႉတိုၼ်ႇယဝ်ႉသေယဝ်ႉ လၢတ်ႈသိုဝ်ႈသိုဝ်ႈမႃး ဢမ်ႇမီးလွင်ႈတုမ်ႉတွပ်ႇၶိုၼ်း ႁႂ်ႈပေႃးမၼ်ႈၵႅၼ်ႇ မိူၼ်ၸိူင်ႉၼင်ႇယၢမ်းလဵဝ်ၼႆႉ။ ၼင်ႇယၢမ်းမိူဝ်ႈလဵဝ်ၼႆႉတႄႉ ၵူၼ်းမိူင်းတူင်ႈပဵင်းလႄႈ ၵူၼ်းမိူင်းသၼ်လွႆၼႆႉ ႁႂ်ႈဝႃႈပဵၼ်ႁွႆးလဵဝ်ၵၼ်ၵႂႃႇသေတႃႉၵေႃႈ တႃႇတေတိုၵ်းတေႃးၽဵဝ်ႈမူၺ်ႉပႅတ်ႈၸဝ်ႈဢႃႇၼႃႇၼၼ်ႉ ပဵၵ်ႉသမ်ႉဝႃႈ ဢမ်ႇလႆႈၶဝ်ႈၵႂၢမ်းၵၼ်ၵေႃႈ ပဵၼ်ၸႂ်လဵဝ်သဵင်လဵဝ်ၵၼ်ဝႆႉၼႆ ယင်းၸၢင်ႈဝႃႈလႆႈ။ လၢႆးႁဵတ်းမၼ်း တေၸၢင်ႈပႅၵ်ႇပိူင်ႈၵၼ်ယူႇဝႃႈၼႆသေတႃႉၵေႃႈ ၶေႃႈဢဵၼ်းဢၢၼ်း ပိူဝ်ႈတႃႇပူတ်းယႃႉပႅတ်ႈလွၵ်းပိူင်ၸဝ်ႈဢႃႇၼႃႇၼႆၼၼ်ႉတႄႉ တိုၼ်းမိူၼ်ၵၼ်ၵႂႃႇယဝ်ႉ။ ၽၢႆႇၼိုင်ႈၵေႃႈ ယူႇတီႈၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ၼင်ႇႁိုဝ်ပိူၼ်ႈတေမၵ်းမၼ်ႈၶဝ်ပဵၼ်လူင်ပွင်ၸိုင်ႈမႃး ဢၼ်ဝႃႈၼၼ်ႉ ဢၼ်ယိုဝ်းတၢႆၵေႃႈမီး ဢၼ်တီႉၺွပ်းၵေႃႈမီး ဢၼ်ပူတ်းၵၢၼ်ပႅတ်ႈၵေႃႈမီး ၼင်ႇဝႃႈမႃးမိူဝ်ႈၵႆႈၼၼ်ႉယဝ်ႉ။ ၽွင်းၼင်ႇၼၼ် ၼင်ႇႁိုဝ်ပိူၼ်ႈတေသူၼ်ၸႂ်ၼၼ်ႉသမ်ႉ လွင်ႈယုၵ်ႉယွင်ႈ လွင်ႈပၼ်သုၼ်ႇတၼ်းႁဵင်း ၶိုၼ်ႈပၼ်ၸၼ်ႉတႃၶုၼ် ဢဝ်ၸဵမ်ၸိူဝ်းၼႆႉၵေႃႈ ႁဵတ်းမႃးသူၼ်းႁူၺ်းမႃး ပွင်ႇဝႃႈ ၽၢႆႇၼိုင်ႈ လွၵ်ႇငိုတ်ႈၶႃႈတၢႆ ၽၢႆႇၼိုင်ႈသမ်ႉ ယုၵ်ႉယွင်ႈသူၼ်းႁူၺ်းသေပၼ်ႁႅင်း။ ၼႂ်းၼင်ႇၼၼ် ဢၼ်ၶဝ်သူၼ်းႁူၺ်းတေႃႇပႃႇတီႇပၢႆးမိူင်းၼၼ်ႉၵေႃႈ လႆႈႁၼ်မီးမႃးၸႅင်ႈၸႅင်ႈလႅင်းလႅင်း။ တႄႇၸဵမ်မိူဝ်ႈၶဝ်ယိုတ်းသိမ်းဢႃႇၼႃႇ လိူၼ်ၾႅပ်ႉဝႃႇရီႇ 1 ဝၼ်းၼၼ်ႉ ၶဝ်ႁူၺ်းႁွင်ႉပႃႇတီႇပၢႆးမိူင်း ၸိူဝ်းဢွင်ႇပေႉပၢင်လိူၵ်ႈတင်ႈလႄႈသင် ၸိူဝ်းဢမ်ႇဢွင်ႇပေႉပၢင်လိူၵ်ႈတင်ႈသေ သမ်ႉတႅမ်ႈသႄႉသၢၼ်ၶတ်းတေႃႇၸုမ်းၼူၵ်ႉယုင်းမႃးၸိူဝ်းၼၼ်ႉလႄႈသင်ၼႆ ၶႂ်ႈၵႂႃႇႁူမ်ႈပႃးၼႂ်းၼႃႈၸႃႉဢႃႉ ၶဝ်ႁူၺ်းႁွင်ႉမႃးတႄႉတႄႉဝႃႈဝႃႈ။ ၸိူဝ်းဢၼ်ၵႂႃႇၶဝ်ႈႁူမ်ႈမီးသေတႃႉၵေႃႈ ၸိူဝ်းဢၼ်ဢမ်ႇၵႂႃႇၶဝ်ႈႁူမ်ႈၸွမ်း ဢမ်ႇၵႂႃႇၶဝ်ႈၵဵဝ်ႇၸွမ်းၶဝ်ၼၼ်ႉ သမ်ႉၶႅၼ်းၼမ်လိူဝ်ၼၼ်ႉယဝ်ႉ။ မိူဝ်ႈလဵဝ်ၼႆႉ ၶိုၼ်းမႃးထႅင်ႈၶၵ်ႉၼိုင်ႈ ဢဝ်ပႃးတင်းလွင်ႈငိုၼ်းတွင်းသေ သူၼ်းႁူၺ်းမႃးၼၼ်ႉ ႁဝ်းၶႃႈတေလႆႈႁၼ်မီးမႃး။ မိူဝ်ႈဝၼ်းထီႉ 15 လိူၼ်ပီ 2021 ပူၼ်ႉမႃးၼႆႉ ယူႇတီႈ UEC ၵေႃႇၵမ်ၵၢၼ်လိူၵ်ႈတင်ႈမိူင်းႁူမ်ႈတုမ် ဢၼ်ၼႃႈၸႃႉဢႃႉၶဝ် ၶိုၼ်းၽွတ်ႈႁႅၼ်းပၼ်မႂ်ႇၼၼ်ႉ ၽိတ်ႈမွၵ်ႇထိုင်ပႃႇတီႇပၢႆးမိူင်းတင်းသဵင်ႈ ႁႂ်ႈလႆႈၶဝ်ႈမိူဝ်းဢုပ်ႇဢူဝ်းၵၼ် ပေႃးထိုင်ဝၼ်းထီႉ 21 ၼႆႉ တေဢုပ်ႇၵုမ်ၵၼ်တီႈၼေႇပျီႇတေႃႇ။ ယူႇတီႈႁူဝ်ပဝ်ႈ ဢမ်ႇၼၼ် ၽူႈၼမ်းၼႂ်း ဢမ်ႇၼၼ် ၽူႈမီးပုၼ်ႈၽွၼ်းၼိုင်ႈၵေႃႉ ႁႂ်ႈလႆႈၵႂႃႇၶဝ်ႈႁူမ်ႈပႃးၸွမ်း ႁႂ်ႈပၼ်သဵင်သဵၼ်ႈၸိုဝ်ႈမၼ်း ဝၼ်းထီႉ 17 ၼႆၼၼ်ႉ ႁႂ်ႈပဵၼ်ၵမ်းလိုၼ်းသုတ်းဝႃႈၼႆ။ ၼွၵ်ႈသေၼၼ်ႉသမ်ႉ တေမီးသင်ထႅင်ႈ မိူဝ်ႈဝၼ်းထီႉ 12 5 လိူၼ်ပီ 2021 ၼႆႉသမ်ႉ ၶဝ်ပိုၼ်ၽၢဝ်ႇမႃး ၵဵဝ်ႇလူၺ်ႈလွင်ႈငိုၼ်းတွင်း ဢၼ်ဝႃႈမႃးမိူဝ်ႈၵႆႈၼႆႉ ၸိူဝ်းဢၼ်ၶဝ်ႈၵၢၼ်လိူၵ်ႈတင်ႈသေယဝ်ႉၵႂႃႇ မိူဝ်ႈပီ 2020 လိူၼ်ၼူဝ်ႇဝႅမ်ႇပႃႇ 8 ဝၼ်းပူၼ်ႉမႃးၼၼ်ႉ ၸိူဝ်းဢၼ်ၵႂႃႇၶဝ်ႈၵၢၼ်လိူၵ်ႈတင်ႈၼၼ်ႉ ယွၼ်ႉပိူဝ်ႈဝႃႈ ၼႃႈၸႃႉဢႃႉ ၶွင်ႇသီႇသိုၵ်းမၢၼ်ႈ ဢမ်ႇမၵ်းမၼ်ႈပၼ် ပၢင်လိူၵ်ႈတင်ႈၼၼ်ႉ ပဵၼ်တၢင်းၵၢၼ်ၼႆလႄႈ ပိူဝ်ႈတႃႇတေၶဝ်ႈၵၢၼ်လိူၵ်ႈတင်ႈ ၸိူဝ်းဢၼ်လႆႈၵႂႃႇသႂ်ႇဝႆႉငိုၼ်း ဢႃႇမႃႉၶၢၼ်ႇၸေး ငိုၼ်းလူင်ႈၼႃႈ ပိူဝ်ႈတႃႇၶဝ်ႈပၢင်လိူၵ်ႈတင်ႈ ၼိုင်ႈၵေႃႉလႂ် 300,000 ၼၼ်ႉ ႁႂ်ႈၶိုၼ်းမႃးထုတ်ႇဢဝ်ၶိုၼ်းဝႃႈၼႆ။ ဢၼ်ၼႆႉ ၵူၼ်းၶဝ်ႈပၢင်လိူၵ်ႈတင်ႈ မီးဢၢၼ်ႇႁူဝ်ႁဵင်မၼ်း ၼိုင်ႈၵေႃႉလႂ် 300,000 ပျႃး ဢၼ်ဝႃႈၼႆႉ မၼ်းၵေႃႈဢမ်ႇဢေႇ။ ၵူၺ်းၵႃႈ ဢၼ်ၼႆႉ မၼ်းသမ်ႉသၼ်ၶတ်းၸိူင်ႉႁိုဝ်ၼႆ ပေႃးဢဝ်ၸွမ်းမၢႆမီႈၵၢၼ်လိူၵ်ႈတင်ႈ ဢၼ်ယၢမ်ႈမီးမႃးၼၼ်ႉဝႃႈ လၢတ်ႈသိုဝ်ႈသိုဝ်ႈၵေႃႈ ဢဝ်ၸွမ်းလွၵ်းလၢႆးၵၢၼ် ၵၢၼ်လိူၵ်ႈတင်ႈ ဢၼ်မီးတႂ်ႈ 2008 ဢၼ်ဝႃႈ ၵူၼ်းၼိုင်ႈၵေႃႉလႂ် ပေႃးမၼ်းၵႂႃႇၶဝ်ႈၵၢၼ်လိူၵ်ႈတင်ႈ သင်ၸိူဝ်ႉဝႃႈ မၼ်းဢမ်ႇလႆႈသဵင်ၵမ်ႉယၢၼ် 8% ၶိုၼ်ႈၼိူဝ် ပေႃးဢမ်ႇလႆႈမွၵ်ႈၼၼ်ႉ လွင်ႈၵမ်ႉယၢၼ်မၼ်းၼႆ ငိုၼ်းဢၼ်မၼ်းၵႂႃႇတၢင်ဝႆႉ တႃႇၶဝ်ႈၵၢၼ်လိူၵ်ႈတင်ႈၼၼ်ႉ တေလႆႈၶၢမ်ႇသုမ်းပႅတ်ႈ 300,000 ပျႃးၼၼ်ႉယဝ်ႉ။ မိူဝ်ႈလဵဝ် ယူႇတီႈ UEC ၶွင် ၼၸဢႃႉ ၼႆႉသမ်ႉၶိုၼ်းဝႃႈ ၸိူဝ်းဢၼ်ၶဝ်ႈပၢင်လိူၵ်ႈတင်ႈတင်းသဵင်ႈၼၼ်ႉ ၽူႈလႂ်ၽႂ်သေဢမ်ႇဝႃႈ ႁႂ်ႈလႆႈမႃးထုတ်ႇဢဝ်ၶိုၼ်း ငိုၼ်းၼိုင်ႈၵေႃႉလႂ် 300,000 ပျႃးၶိုၼ်း ဢၼ်ဝႃႈၼၼ်ႉ မၼ်းသၼ်ၶတ်းၵၼ်တင်း မၢႆမီႈၵၢၼ်လိူၵ်ႈတင်ႈ 2008။ ၽၢႆႇၼိုင်ႈ ၶဝ်ပိုၼ်ၽၢဝ်ႇၵႂႃႇဝႃႈ လၢႆးၵၢၼ် 2008 သေ ၶဝ်ၸင်ႇယိုတ်းသိမ်းဢႃႇၼႃႇၸိုင်ႈမိူင်းသေ ၵုမ်းၵမ်ဝႆႉဝႃႈၼၼ်။ ၽၢႆႇၼိုင်ႈသမ်ႉ ၵဵဝ်ႇလူၺ်ႈပႃႇတီႇပၢႆးမိူင်းၼႆႉ ၶဝ်ၶိုၼ်းသၼ်ၶတ်းၶိုၼ်း လၢႆးႁဵတ်းၶဝ် ၶဝ်ၶိုၼ်းဢမ်ႇၵႂႃႇၸွမ်းလၢႆးတၢင်း 2008 တမ်းမီးဝႆႉၼၼ်ႉ လႆႈႁၼ်ၸႅင်ႈလႅင်းယဝ်ႉ။ တီႈတႄႉ ၵူၼ်းၼုမ်ႇၵေႃႈ ဢၼ်ၶဝ်ႈပၢင်လိူၵ်ႈတင်ႈၼႆႉ မၼ်းဢမ်ႇပႃးၵူၺ်းဝႃႈ ငိုၼ်းၵႂႃႇတၢင်ဝႆႉ 300,000 ၼၼ်ႉၵူၺ်း။ ၸရိၵ်ႈဢၼ်မၼ်းလႆႈဢွၵ်ႇသဵင်ႈၸွမ်းၶၢဝ်းၵၢၼ်သူၼ်းတုမ်လႄႈ ၼႃႈၵၢၼ်ၵူႈလွင်ႈလွင်ႈၼႆႉ ၼိုင်ႈၵေႃႉလႂ် မၼ်းတေသဵင်ႈဢမ်ႇယွမ်း 1,000,000 ထိုင် 100,000 ၸိူဝ်းၼႆႉ။ ၸိူဝ်းဢၼ်ၸႂ်ႉၸၢႆႇလိူဝ်ၼၼ်ႉ ၶႂ်ႈတေမီးယူႇ ဢဝ်ပိူင်ၵၢၼ်မၼ်းဝႃႈ တေဢမ်ႇလိူဝ် 100,000 ၽႂ်ၵေႃႈႁူႉၵႃႈတေသဵင်ႈၸွမ်းယူႇ မွၵ်ႈၼၼ်ႉၵမ်ႈၼမ်ၼမ်။ ၽိူဝ်ႇဝႃႈတေပၼ်ၶိုၼ်း သမ်ႉဝႃႈတေပၼ်ၶိုၼ်း ဢၼ်ၵႂႃႇတၢင်ဝႆႉ 300,000 ပျႃးၵူၺ်း ၼႆႉၵေႃႈ ဢမ်ႇၸွမ်းပိူင်တြႃးမၼ်း။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉ ၼၸဢႃႉၼႆႉ မၼ်းလၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈ မၼ်းတႅတ်ႈတေႃးယဝ်ႉ။ ၽၢႆႇၼိုင်ႈ မၼ်းဢိင်ပိုင်ႈ 2008 သေ ယိုတ်းသိမ်းဢႃႇၼႃႇ၊ ၽၢႆႇၼိုင်ႈသမ်ႉ ၶိုၼ်းဝႃႈ ပၢင်လိူၵ်ႈတင်ႈ ဢၼ်မီးၸွမ်း 2008 ၼၼ်ႉသမ်ႉဝႃႈ ဢမ်ႇမၵ်းမၼ်ႈယဝ်ႉ။ ပၢင်လိူၵ်ႈတင်ႈ ဢၼ်ယၢမ်ႈမီးမႃး မိူဝ်ႈလိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 8 ၼၼ်ႉ တေလႆႈမၢႆထိုင်ဝႃႈ တိုၼ်းဢမ်ႇမီးယဝ်ႉ။ ၵွပ်ႈပိူဝ်ႈၸိူင်ႉၼႆလႄႈ ငိုၼ်းၼႆႉ တေၶိုၼ်းပၼ်ၶိုၼ်း ၶဝ်ပိုၼ်ၽၢဝ်ႇၵႂႃႇၼၼ်ႉ မိူၼ်တင်းဝႃႈ ၶဝ်လိုမ်းၼႃႈဢၢႆၶဝ်တႄႉတႄႉၼႆ ႁဝ်းၶႃႈတႄႉ ႁၼ်ထိုင်ၸိူင်ႉၼၼ်။ ပဵၼ်ႁိုဝ်ၵေႃႈယဝ်ႉ ပႃႇတီႇပၢႆးမိူင်း ဢၼ်ဢွင်ႇပေႉပၢင်လိူၵ်ႈတင်ႈ ပီ 2020 ပူၼ်ႉမႃးၼႆႉ ပေႃးတေမႃးထတ်းတူၺ်းၼႆၸိုင် ၼိုင်ႈ တေပဵၼ် NLD၊ သွင် တေပဵၼ်ပႃႇတီႇသၢင်ႇသီႈလႄႈ သၢမ်သမ်ႉ တေပဵၼ်ပႃႇတီႇႁူဝ်သိူဝ် လႄႈ တေမီးပႃႇတီႇ ANP ပႃႇတီႇရၶႅင်ႇၶဝ်လႄႈ ဢိၵ်ႇလူၺ်ႈတင်းပႃႇတီႇမွၼ်း။ ၼွၵ်ႈလိူဝ်ၼၼ်ႉ ဢၼ်ၸိူဝ်းဢွင်ႇပေႉဢိတ်းဢွတ်းၵေႃႈမီးယူႇ မိူၼ်ၸိူင်ႉ ပႃႇတီႇပလွင်ႈ၊ ပႃႇတီႇပဢူဝ်း လႄႈတင်း ပႃႇတီႇမိူင်းယၢင်းလႅင်ၶိုၼ်ႈယႂ်ႇ။ ၼႂ်းၸိူဝ်းၼၼ်ႉၼင်ႇ ပေႃးပဵၼ်လဵပ်ႈႁဵၼ်းတူၺ်း ဢၼ်ၵႂႃႇႁူမ်ႈမိုဝ်းၸွမ်း ၼၸဢႃႉ ၶွင်ႇသီႇသိုၵ်းၼႆႉ တေမီးယူႇ ပႃႇတီႇဢၼ် တေႃႇတႅၵ်ႉတႅၵ်ႉၶၢႆႇ ဢွၼ်ႁူဝ်၊ ပႃႇတီႇဢူးၶိၼ်ႇမွင်ႇသူၺ်ႇ ဢွၼ်ႁူဝ် လႄႈ ဢူးတဵင်းၺုၼ်ႉ ဢွၼ်ႁူဝ် ၸိူဝ်းၼၼ်ႉ။ ပႃႇတီႇသၢမ်ဢၼ် ဢၼ်ၶဝ်သၢမ်ၵေႃႉ ဢွၼ်ႁဵတ်းၼႆႉ ၼႂ်းပၢင်လိူၵ်ႈတင်ႈပူၼ်ႉမႃးၼၼ်ႉ ၶဝ်ဢမ်ႇဢွင်ႇပေႉသေတီႈသေတႃႉၵေႃႈ တေႃႈၼင်ႇဢၼ်မၼ်းယိူင်းမွင်ႇၵႂႃႇၶဝ်ႈပႃးၸွမ်းၼၼ်ႉၵေႃႈ မိူဝ်ႈပၢင်လိူၵ်ႈတင်ႈ မၼ်းလႆႈတၢင်တူဝ်ပႃႇတီႇၵူၼ်းမိူင်း မိူင်းယၢင်းၽိူၵ်ႇၶဝ်သေ ၵႂႃႇၶဝ်ႈၼၼ်ႉၵေႃႈ ၼႂ်းၸၼ်ႉမိူင်းႁူမ်ႈတုမ်ၶဝ် ဢမ်ႇဢွင်ႇပေႉမႃးသေၵေႃႉ။ ၸင်ႇဝႃႈ ၵဵဝ်ႇၵပ်းလူၺ်ႈ ၼၸဢႃႉ ၶွင်ႇသီႇသိုၵ်းမၢၼ်ႈ ႁဵတ်းယူႇၼႆႉ ပေႃးယူႇတီႈပႃႇတီႇပၢႆးမိူင်းၼႆႉၵေႃႈ မၼ်းတေမီးယူႇသၢမ်ထၢၼ်ႈ ဢၼ်တူၺ်းႁၼ်ထိုင်ၶဝ်ၼၼ်ႉ။ ၼိုင်ႈၼႆႉ ၵႂႃႇၽွမ်ႉႁူမ်ႈၸွမ်း ၼၸဢႃႉ ၵမ်းသိုဝ်ႈ မိူၼ်ၸိူင်ႉႁဝ်းၶႃႈလၢတ်ႈမႃး ပႃႇတီႇသၢမ်သီႇဢၼ်ၼၼ်ႉ။ သွင် တေမီးထႅင်ႈ ပႃႇတီႇပၢႆးမိူင်း ဢၼ်ႁၼ်ထိုင်တူဝ်ၸဝ်ႈၵဝ်ႇဝႃႈ ယူႇလႅၼ်ၵၢင်ယူႇ။ ပေႃးမီးမႃး UEC ဢၼ်ဝႃႈၼၼ်ႉ တင်းပႃႇတီႇပၢႆးမိူင်းလႄႈ မၼ်းဢမ်ႇၸၢင်ႈၵၢင်ႉယၢၼ်ၵၼ်လႆႈလႄႈ ဢမ်ႇၸၢင်ႈၵႂႃႇထဵမ်လုမ်းလုမ်းဝႃႈ ဢမ်ႇၶဝ်ႈပႃးၸွမ်း။ ၵွပ်ႈပိူဝ်ႈၸိူင်ႉၼႆ တေၼႄၶေႃႈဢၢင်ႈဝႃႈ ဢမ်ႇဝူၼ်ႉတႃႇၸိူဝ်ႉၶိူဝ်း ဢမ်ႇဝူၼ်ႉတႃႇဝၢၼ်ႈမိူင်း တႃႇၶၢဝ်းၼႃႈသေယဝ်ႉ ၼႄၶေႃႈဢၢင်ႈဝႃႈ ႁႂ်ႈလႆႈမီးပုၼ်ႈပၢင်ႈၽွၼ်းလီ ပိူဝ်ႈတႃႇဝၢၼ်ႈႁဝ်းသူၼ်ႁဝ်း ဢမ်ႇၼၼ်ၵေႃႈ ၸုမ်းႁဝ်းၸဝ်ႈႁဝ်း ဢမ်ႇၼၼ်ၵေႃႈ ၶိူဝ်းႁဝ်းမိူင်းႁဝ်း ဝႃႈၼၼ် ဢိတ်းဢီႈသေ ၵႂႃႇလူင်းၶဝ်ႈၸွမ်းပၢင်လိူၵ်ႈတင်ႈ ၸိူင်ႉၼၼ်ၵေႃႈ တေမီးမႃး။ ထႅင်ႈၸုမ်းၼိုင်ႈၼၼ်ႉတႄႉ တိုၼ်းဝႃႈ သၼ်ၶတ်းလုမ်းလုမ်းသေ ဢမ်ႇမၵ်းမၼ်ႈ UEC ဢၼ်ၼၸဢႃႉ ၽွတ်ႈႁႅၼ်းပၼ်သေ ဢမ်ႇပၼ်ႁႅင်း ဢမ်ႇႁူမ်ႈမိုဝ်း တိုၼ်းသၼ်ၶတ်းတေႃႇ ၼၸဢႃႉၼၼ်ႉ တေမီးယူႇသၢမ်ၵိင်ႇၽႄ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉ ထိုင်မႃးဝၼ်းမိူဝ်ႈလဵဝ်ၼႆႉ ယူႇတီႈ ၼၸဢႃႉၼႆႉ မၼ်းတိုၼ်းၶတ်းၸႂ် ပိူဝ်ႈတႃႇၵူၼ်းမိူင်းလႄႈ ဢိၵ်ႇလူၺ်ႈပႃးတင်းၵူႈမိူင်းမိူင်း တေမၵ်းမၼ်ႈမၼ်းပဵၼ်လူင်ပွင်ၸိုင်ႈ။ ၵႃႈဢမ်ႇပဵၼ်ဢမ်ႇၸူး မၼ်းတိုၼ်းတေၶတ်းၸႂ်။ ဢၼ်မၼ်းၶတ်းၸႂ်ၼၼ်ႉ ပိူဝ်ႈတႃႇသင်ၼႆ ငၢႆႈငၢႆႈမၼ်း ဢၼ်ၵူႈၵေႃႉၶႂ်ႈႁူႉ မၼ်းၵူၺ်းပဵၼ်ပိူဝ်ႈတႃႇၸုမ်းသိုၵ်းၶဝ် ၵုမ်းၵမ်လႆႈဢႃႇၼႃႇၸိုင်ႈမိူင်း ဢႃႇၼႃႇပူၵ်းပွင်ၸိုင်ႈမိူင်း ၵႂႃႇၼႃႈမိူဝ်းႁိုင် ပီယၢဝ်းၶၢဝ်းႁိုင်ၼၼ်ႉၵူၺ်းၼႆ မၼ်းတေၸႅင်ႈလႅင်းယဝ်ႉ။ ၸင်ႇဝႃႈ မၼ်းၶတ်းၸႂ်ၼင်ႇႁိုဝ် ပႃႇတီႇပၢႆးမိူင်းၶဝ် တေသူၼ်ၸႂ်ၵၢၼ်လိူၵ်ႈတင်ႈ ဢၼ်မၼ်းတေႁဵတ်းၼင်ႇမၼ်းပိုၼ်ၽၢဝ်ႇဝႃႈ ၶၢဝ်းတၢင်း 1 ပီ တိုၵ်ႉတီႈဝႃႈ ဢမ်ႇပဵၼ်ၼႆၵေႃႈ ၶၢဝ်းတၢင်း 2 ပီ ဢၼ်မၼ်းတေၶတ်းၸႂ်ႁဵတ်း မိူဝ်ႈၼၼ်ႉမႃး ၼင်ႇႁဝ်းၶႃႈလၢတ်ႈမႃး မိူဝ်ႈဝူင်ႈပူၼ်ႉ မၼ်းတေပိၼ်ႇလႅၵ်ႈလၢႆႈ ပိူင်မၢႆမီႈၵၢၼ်လိူၵ်ႈတင်ႈ ယဝ်ႉၵေႃႈ တေမူၼ်ႉမႄးသဵၼ်ႈသၢႆမၢႆၽူႈပၼ်သဵင် ၸိူဝ်းမၼ်းဢမ်ႇၶႂ်ႈပၼ်သဵင်ၸိူဝ်းၼၼ်ႉ တေသၼ်ၶတ်းမၼ်း ယႃႇႁႂ်ႈပေႃးလႆႈပၼ် ယဝ်ႉၵေႃႈ တေၵႂၢတ်ႇလၢင်ႉပႅတ်ႈပႃႇတီႇ ၸိူဝ်းဢၼ်ဢမ်ႇဢဝ်ၵႂၢမ်းမၼ်း ၸိူဝ်းဢၼ်သၼ်ၶတ်းမၼ်း လၢင်းလၢင်းဝႃႈ ႁဵတ်းၼႆမႃးတိၵ်းတိၵ်း တီႉၺွပ်းဢဝ်ၽူႈဢွၼ်ႁူဝ်ပႃႇတီႇပၢႆးမိူင်းၶဝ်ၼၼ်ႉ လၢႆးၵၢၼ်ၸုမ်းသိုၵ်းယၢမ်ႈႁဵတ်းမႃး ၸဵမ်မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉ မိူဝ်ႈလဵဝ်မိူဝ်းၼႃႈၵေႃႈ သမ်ႉတေၸၢင်ႈႁဵတ်းၼၼ်ထႅင်ႈယူႇ။ ယဝ်ႉၵေႃႈ တေသိုပ်ႇၶိုင်ႁဵတ်းႁႂ်ႈပႃႇတီႇ ဢၼ်ၸုမ်းသိုၵ်းၶဝ်ၵမ်ႉယၼ်ၼၼ်ႉ ဢွင်ႇပေႉမႃး။ ပေႃးဢွင်ႇပေႉမႃးၸိူင်ႉၼၼ်ၵေႃႈ ႁူဝ်ပဝ်ႈၼႃႇၸႃႇဢႃႇ မိူဝ်ႈလဵဝ်ၼႆႉ တေပိၼ်ႇႁဵတ်းပဵၼ်မႃးၸွမ်ၸိုင်ႈမိူင်းၼႆ လၢႆးၵၢၼ်မၼ်းတေပဵၼ်မႃးၸိူင်ႉၼၼ်။ ပွင်ႇဝႃႈတႄႉ ထွၵ်ႇလွၼ်ႈပႅတ်ႈၶူဝ်းသိုၵ်းၶဝ်သေ သမ်ႉတေမႃးၼုင်ႈၽႃႈတူင်ႇ ၶိုၼ်းဢုပ်ႉပိူင်ႇၵၢၼ်မိူင်းၵႂႃႇထႅင်ႈ ႁႂ်ႈလႆႈမီးၼႂ်းမိုဝ်းၸုမ်းသိုၵ်းၶဝ်ၵႂႃႇတႃႇသေႇၼၼ်ႉၵူၺ်း။ ၵူၺ်းၵႃႈ တႃႇတေပဵၼ်မႃးၸိူင်ႉၼၼ် ၸွင်ႇမၼ်းငၢႆႈႁႃႉၼႆ မၼ်းၵေႃႈဢမ်ႇငၢႆႈ။ ၼင်ႇႁိုဝ်တေႁဵတ်းပဵၼ်လႆႈၸိူင်ႉၼၼ် ၶဝ်ၵေႃႈသမ်ႉမီး ယိူဝ်ႇတႃႇတေသႂ်ႇတီႈၶေႃႇမဵတ်ႉ မိူၼ်ဢၼ်လႂ်လႃႇၼႆ မိူၼ်ၸိူင်ႉၼင်ႇ ၼႂ်းဝၼ်းမိူဝ်ႈလဵဝ် ၶဝ်သုတ်ႉႁႃၸုမ်းၸၢဝ်းၶိူဝ်းယိပ်းၵွင်ႈၵၢင်ႇပိူၼ်ႈ တႃႇတေဢဝ်ၵၢၼ်ၽွင်းငမ်းၼႃႈတီႈတူဝ်ၵဝ်ႇ ၵူဝ်ႇပၢႆႇဢုပ်ႉၶျူပ်ႉယေးဢၶုၺ်ႉ တေႁူၺ်းၸၼ် EAO ၶဝ်ယဝ်ႉ။ မိူၼ်ၸိူင်ႉ KNU လႄႈသင် KIA လႄႈသင် ၵွပ်ႈပိူဝ်ႈၶဝ်ၵေႃႈ တူဝ်တၢၼ်းႁႅင်းသိုၵ်းၶဝ်ၵေႃႈယႂ်ႇ လွင်ႈၶွတ်ႇမၢၼ်ႈၶဝ်ၵေႃႈ သမ်ႉၼႅတ်ႈၼႃဢိတ်းၼိုင်ႈၼႆလႄႈ ယူႇၶႄႇမၼ်းၸၢင်ႈႁူၺ်းၸၼ်ဢဝ်သွင်ၸုမ်းၼႆႉ ဢွၼ်တၢင်းသေ ဢုပ်ႇဢူဝ်း မိူၼ်ၸိူင်ႉဝႃႈ တေပၼ်သူ ၶွၼ်ႇၾႅတ်ႇတရေးသျိၼ်း ဢၼ်ၼႆႉ မိူၼ်ၸိူင်ႉဝႃႈ AA ၸုမ်းရၶႅင်ႇၵေႃႈ ယၢမ်ႈယိုၼ်ႈယွၼ်းမႃး မဵဝ်းၼင်ႇၼႆ ႁူႉယူႇဝႃႈ EAO ၶဝ်လႆႈၸႂ်ၶဝ်တိုၼ်း မၢၵ်ႈမေႃးယဝ်ႉၼႆၼၼ်ႉ ပေႃးဝႃႈႁၼ်ၸိူင်ႉၼႆယဝ်ႉၵေႃႈ တေဢဝ်ၼႆႉပဵၼ်ယိူဝ်ႇ တႃႇသႂ်ႇတီႈၶေႃႇဝဵၵ်ႈၶဝ်သေ ႁူၺ်းၸၼ်ဢဝ် EAO ၶဝ်ယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ EAO ၶဝ်ၵေႃႈ ၽွမ်ႉၸွမ်းၵႂႃႇယဝ်ႉ။ ယူႇတီႈပႃႇတီႇပၢႆးမိူင်းၵမ်ႈၽွင်ႈၵေႃႈ သမ်ႉၶိုၼ်းၵႂႃႇမၵ်းမၼ်ႈ တေလူင်းလိူၵ်ႈတင်ႈၸွမ်းသုၼ်ၵၢၼ်ၼႃႇၸႃႇဢႃႇၶဝ်ယဝ်ႉၼႆတႄႉ ပႅၵ်ႉသမ်ႉဝႃႈ မၼ်းဢမ်ႇပဵၼ်ႁူဝ်ပၢၵ်ႇ 50 လိူဝ်သေတႃႉၵေႃႈ ယွမ်းဢိတ်းဢိတ်းၵူၺ်းၵေႃႈ ၶဝ်တိုၼ်းတေလၵ်းၸၢၼ်ၵႂႃႇ ႁိုတ်ႉႁတ်ႉၵႂႃႇ ႁဵတ်းၵႂႃႇၸွမ်းၼင်ႇၶဝ်ၶႂ်ႈမီးၶႂ်ႈပဵၼ်ၼၼ်ႉယဝ်ႉ။ မိူဝ်ႈယၢမ်းၼင်ႇၼၼ်မႃး ပေႃးႁဝ်းၶႃႈၵူၼ်းမိူင်းၸၢဝ်းၶိူဝ်း ၸိူဝ်းဢၼ်ႁဵတ်းၵၢၼ်မိူင်းလႄႈသင် ၸိူဝ်းဢၼ်သူၼ်ၸႂ်ၵၢၼ်မိူင်းလႄႈသင် ပေႃႈမႄႈၵူၼ်းမိူင်းၸိူဝ်းတူင်ႉၼိုင် တိုၼ်ႇႁူႉၸၵ်းၵၢၼ်မိူင်းၼၼ်ႉလႄႈသင် လိုမ်းဢၼ်ယိူင်းဢၢၼ်းမိူဝ်းၼႃႈႁဝ်းၵႂႃႇၶၢဝ်းယၢဝ်း လိုမ်းဢၼ်ယိူင်းဢၢၼ်းပိူဝ်ႈတႃႇၼေႃႇတႅတ်ႈၶိူဝ်းႁဝ်းၶႃႈ တေသိုပ်ႇမီးလွင်ႈထၢင်ႇႁၢင်ႈၸွမ်းၾိင်ႈပိူင်တီႇမူဝ်ႇၶရေႇသီႇၵႂႃႇ တႅတ်ႈတေႃးၼၼ်ႉ ပေႃးႁဝ်းဢမ်ႇတူၺ်းဢၼ်ၼၼ်ႉသေ တူၺ်းၸွမ်း ၵၢၼ်ပွတ်းပွတ်း ဢၼ်တေမီးၽွၼ်းလီၵမ်းသိုဝ်ႈ တႃႇၵူၼ်းဢိတ်းဢီႈၼၼ်ႉၵူၺ်းၼႆတႄႉ ဢၼ်ႁဝ်းၶႃႈမုင်ႈမွင်းမႃးဝႃႈ ႁႂ်ႈမီးလွင်ႈထၢင်ႇႁၢင်ႈပူတ်းပွႆႇ မီးသုၼ်ႇၽဵင်ႇပဵင်းၵၼ်ၼၼ်ႉ ယိင်ႈၶႅၼ်းတေၵႆယၢၼ်ယဝ်ႉ။ ႁဝ်းၶႃႈယွၼ်းထတ်းႁၼ်တၢင်ႇၼႄၵၼ်မွၵ်ႈၼႆႉသေ ႁႂ်ႈလႆႈယွၼ်းၶွတ်ႇယွတ်ႈဝႆႉတီႈၼႆႈၶႃႈ။ မႂ်ႇသုင်ၶႃႈ။ ႁိုၼ်းၵႃႇယၢင်း။ ဢေႃႈၶႃႈ လိုၼ်းသုတ်း ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၶေႃႈထတ်းသၢင်ၵၢၼ်မိူင်းပွတ်းဢွၼ်ႇတွၼ်ႈၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်းသိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢၼ်ႁိုၼ်းၵႃႇယၢင်းထတ်းသၢင်ၼႄဝႆႉၼၼ်ႉသေ သင်ဝႃႈၶႃႈသိုပ်ႇတေႃႉတႆႇၶႆႈၵႂႃႇလႄႈ မီးတီႈၽိတ်းတီႈပိူင်ႈဝႆႉၼႆၵေႃႈ ၶႅၼ်းတေႃႈဝၢင်းၶွင်ႉပွႆႇပၼ်ယႂ်ႇၼမ်သေၵမ်းၶႃႈ။ လႄႈလိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႇသီႇလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။